ႁဵတ်းလွင်ႈတၢင်းလီယူႇၵေႃႈ ပေႃးသမ်ႉဢမ်ႇပႅတ်ႈလႆႈလွင်ႈမိူၵ်ႈလိူင်ႇၼႆၸိုင် မိူၼ်ၵၼ်တင်းၵူၼ်းသႂ်ႇၶူဝ်းမႂ်ႇလႄႈ ဢမ်ႇလႆႈဢၢပ်ႇၼမ်ႉၼၼ်ႉၵူၺ်း။ ဢၢႆႁိူဝ်ႇဢၢႆၶႆးမၼ်း တိုၵ်ႉၸပ်းတူဝ်ၸပ်းၶိင်းဝႆႉယူႇ မိူၼ်ၵဝ်ႇၵူၺ်းဢေႃႈ။ ႁဝ်းၸွႆႈထႅမ်ပိူၼ်ႈၵဝ်ႈပွၵ်ႈ ပိူၼ်ႈတေဢမ်ႇတွင်း ပိူၼ်ႈတေတွင်း မိူဝ်ႈႁဝ်းဢမ်ႇလႆႈၸွႆႈထႅမ်ပိူၼ်ႈပွၵ်ႈၼိုင်ႈၼၼ်ႉၵူၺ်း။ ၵူႈလွင်ႈလွင်ႈဢၼ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းၼၼ်ႉ ပေႃးထိုင်ၶၢဝ်းယၢမ်း မၼ်းတေပူၼ်ႉဢွၵ်ႇၵႂႃႇၶိုၼ်းႁင်းၵူၺ်းမၼ်းဢေႃႈ။ လွင်ႈမူၼ်ႈသိူဝ်းၵေႃႈ ဢမ်ႇယူႇၸွမ်းႁဝ်းလႆႈၶၢဝ်းႁိုင်၊ လွင်ႈတုၵ်ႉၶၵေႃႈ ဢမ်ႇယူႇၸွမ်းႁဝ်းလႆႈၶၢဝ်းႁိုင်။ မိူင်းၵူၼ်းလူင်ၼႆႉ ဢမ်ႇမီးလွင်ႈသင်ဢၼ်တေမၼ်ႈၵိုမ်း ပဵၼ်ပဵၼ်လူႉလူႉ ၸွမ်းသၽႃႇဝတြႃး ဢၼ်သူၵဝ်ႁဝ်းႁႃး လႆႈၵိူတ်ႇမႃးႁူပ်ႉၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ တေလႆႈဝႃႈၵၢမ်ႇလီတႄႉတႄႉဢေႃႈ။ ၵွပ်ႈၼႆလႄႈ ယႃႇႁႂ်ႈလႆႈသုမ်းၸၢတ်ႈပၢၼ် ဢၼ်ႁဝ်းႁႃးလႆႈၵိူတ်ႇမႃးႁူပ်ႉၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၸိူင်ႉၼႆ ဢွၼ်ၵၼ်ၶတ်းၸႂ်ႁဵတ်းၵၢၼ်တၢင်းလီဝႆႉၼမ်ၼမ်လႄႈ မိူဝ်ႈသူၵဝ်ႁဝ်းႁႃး တိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ယႃႇႁႂ်ႈလႆႈသုမ်းၶၢဝ်းယၢမ်း။